ဝၼ်း လိူၼ်ထူၼ်ႈ 12 ပီ 2025 လိူၼ်ၸဵင်လွင်ႈ 6 ၶမ်ႈ တူၵ်းမႅၼ်ႈဝၼ်းပုတ်ႉ။ ၶႃႈႁဝ်းတေမီးတင်းထႅင်ႈ ၸဵမ်ၶၢဝ်ႇငၢဝ်းၼွၵ်ႈမိူင်းၼႂ်းမိူင်း တေမႃးသိုပ်ႇတၢင်ႇပၼ်ၵႂႃႇထႅင်ႈယူႇၼႆၶႃႈဢေႃႈ။ ၼႂ်းသုတ်းၼႆႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇၶႃႈ တေမီးဝႃႈ ဝၢႆးသိုၵ်းမၢၼ်ႈသိမ်းလႆႈၶိုၼ်း ၸႄႈဝဵင်းမၢၼ်ႈတႃႇယႃႇယဝ်ႉ ဢဝ်ႁႅင်းသိုၵ်းၶႃႈဢေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 10 ဝၼ်း လိူၼ်ထူၼ်ႈ 12 ပီ 2025 ယဝ်ႉၵေႃႈ ၸုမ်းၽၢႆႇပၢႆးယူႇလီ SSPP SSA လူင်းႁူပ်ႉထူပ်း ၶႃႈႁဝ်းတေမီးတင်းထႅင်ႈ ၸဵမ်ၶၢဝ်ႇငၢဝ်းၼွၵ်ႈမိူင်းၼႂ်းမိူင်း တေမႃးသိုပ်ႇတၢင်ႇပၼ်ၵႂႃႇထႅင်ႈယူႇၼႆၶႃႈဢေႃႈ။ ၼႂ်းသုတ်းၼႆႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇၶႃႈ တေမီးဝႃႈ ဝၢႆးသိုၵ်းမၢၼ်ႈသိမ်းလႆႈၶိုၼ်း ၸႄႈဝဵင်းမၢၼ်ႈတႃႇယႃႇယဝ်ႉ ဢဝ်ႁႅင်းသိုၵ်းတင်းၼမ် သိုပ်ႇထူဝ်းသိုၵ်းၸူးၸႄႈဝဵင်း လႄႈတင်းငဝ်းလၢႆးပၢင်တိုၵ်းမိူင်းထႆး ယဝ်ႉၵေႃႈ ၸုမ်းၽၢႆႇပၢႆးယူႇလီ SSPP SSA လူင်းႁူပ်ႉထူပ်း ၽၢႆႇမိူင်းၵမ်ႇပူးတီးယႃး လူႉတၢႆၼမ်ပၢၼ်းၵူၼ်းမိူင်း ၽၢႆႇသိုၵ်းထႆးၵေႃႈ လူႉတၢႆမိူၼ်ၵၼ်ၼႆၶႃႈ။ ဢိၵ်ႇတင်းထႅင်ႈ ၶၢဝ်ႇငၢဝ်းဢၼ်ၼႆႉ ၸၢင်ႈယူႇၼႆၶႃႈဢေႃႈ။ ၼႂ်းသုတ်းၼႆႉၵေႃႈ ၽႅၼ်ႇလိၼ်ဝႆႁႅင်း 7.5 မႅၵ်ႉၼီႇၸုတ်ႉ တီႈမိူင်းၸပၢၼ်ႇ မီးၵူၼ်းမၢတ်ႇၸဵပ်း 30 ပၢႆ လႄႈတင်းငဝ်းလၢႆးပၢင်တိုၵ်းမိူင်းထႆး လႄႈတင်းမိူင်းၵမ်ႇပူးတီးယႃး ဝၼ်းထူၼ်ႈ 2 ၽၢႆႇမိူင်းၵမ်ႇပူးတီးယႃး လူႉတၢႆၼမ်ပၢၼ်းၵူၼ်းမိူင်း ၽၢႆႇသိုၵ်းထႆးၵေႃႈ လူႉတၢႆမိူၼ်ၵၼ်ၼႆၶႃႈ။ ဢိၵ်ႇတင်းထႅင်ႈ ၶၢဝ်ႇငၢဝ်းဢၼ်ၼႆႉ ၸၢင်ႈယူႇၼႆၶႃႈဢေႃႈ။ ၼႂ်းသုတ်းၼႆႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်းၸွမ်းၵၼ် ၶၢဝ်ႇငၢဝ်းၵဵဝ်ႇၵပ်းလွင်ႈတၢင်းဝႃႈ ဝၢႆးသေသိုၵ်းမၢၼ်ႈသိမ်းလႆႈၶိုၼ်း ၸႄႈဝဵင်းမၢၼ်ႈတႃႇယႃႇယဝ်ႉ ဢဝ်ႁႅင်းသိုၵ်းတင်းၼမ် သိုပ်ႇထူဝ်းသိုၵ်းၸူး ၸႄႈဝဵင်းသိၼ်ႉၵူးထႅင်ႈၼႆၶႃႈၼေႃႈ။ ဝၢႆးသေသိုၵ်းမၢၼ်ႈသိမ်းလႆႈၶိုၼ်း ၸႄႈဝဵင်းမၢၼ်ႈတႃႇယႃႇ တင်းမူတ်း ဢၼ်မီးတီႈလႅၼ်လိၼ်ၸၢၵ်ႈမိူင်းတႆးပွတ်းႁွင်ႇလႄႈ တိူင်းမၼ်းတလေးယဝ်ႉၼၼ်ႉ သိုၵ်းမၢၼ်ႈၶိုၼ်းဢဝ်ႁႅင်းသိုၵ်းတင်းၼမ် သိုပ်ႇထူဝ်းသိုၵ်းၸူး ၸႄႈဝဵင်းသိၼ်ႉၵူး ဢၼ်တိတ်းၸပ်းၸႄႈဝဵင်းမၢၼ်ႈတႃႇယႃႇၼၼ်ႉသေလႄႈ ၶတ်းၸႂ်တႃႇၵုမ်းၵမ်ၼႃႈလိၼ်ၶိုၼ်းဝႆႉယူႇ။ သိုၵ်းမၢၼ်ႈဢၼ်သိမ်းလႆႈၶိုၼ်း ၸႄႈဝဵင်းမၢၼ်ႈတႃႇယႃႇ ၼႂ်းလိူၼ်ထူၼ်ႈ 11 ပီ 2025 ၼႆႉတႄႉၵေႃႈ ၽၢႆႇသိုၵ်းမၢၼ်ႈၶိုၼ်းၶဝ်ႈတိုၵ်းသိမ်းလႆႈၵႂႃႇယူႇ။ ဝၢႆးသိုၵ်းမၢၼ်ႈၵုမ်းၵမ်လႆႈၶိုၼ်းၼႃႈလိၼ် တီႈၼႂ်းပိုၼ်ႉတီႈလႄႈ ၶၢဝ်ႇၽၢႆႇၵၢၼ်သိုၵ်းလၢတ်ႈၼင်ႇၼႆၶႃႈဢေႃႈ။ မိူၼ်ၼင်ႇၸႄႈဝဵင်းမၢၼ်ႈတႃႇယႃႇ ဢၼ်မီးၸႄႈဝဵင်းမၢၼ်ႈတႃႇယႃႇၼၼ်ႉသေလႄႈ တႄႇထႅမ်ႁႅင်းၶဝ်ႈၸူး ၸႄႈဝဵင်းသိၼ်ႉၵူး တင်ႈတႄႇႁၢင်လိူၼ်ထူၼ်ႈ 11 ပူၼ်ႉမႃးၼႆႉယူႇၼႆၶႃႈဢေႃႈ။ ၼႂ်းလိူၼ်ထူၼ်ႈ 11 ပီ 2025 ၼႆႉတႄႉၵေႃႈ ၽၢႆႇသိုၵ်းမၢၼ်ႈၶိုၼ်းၶဝ်ႈတိုၵ်းသိမ်းလႆႈၵႂႃႇယူႇ။ ဝၢႆးသိုၵ်းမၢၼ်ႈၵုမ်းၵမ်လႆႈၶိုၼ်းၼႃႈလိၼ်မႃးၵႂၢင်ႈၶႂၢင်ၼႆယဝ်ႉၵေႃႈ သိုၵ်းမၢၼ်ႈၶဝ်ၼႆႉ လုၵ်ႉတီႈဝၢၼ်ႈ ၽၢႆႇသိုၵ်းမၢၼ်ႈၶဝ်ၼႆႉ ၶိုၼ်းတိုၵ်းသိမ်းလႆႈ ၼႂ်းဝၼ်းထီႉ 6 ဝၼ်း လိူၼ်ထူၼ်ႈ 12 တႄႇထႅမ်ႁႅင်းၶဝ်ႈၸူး ၸႄႈဝဵင်းသိၼ်ႉၵူး တင်ႈတႄႇႁၢင်လိူၼ်ထူၼ်ႈ 11 ပူၼ်ႉမႃးၼႆႉယူႇၼႆၶႃႈဢေႃႈ။ သိုပ်ႇၼၼ်ႉမႃးလႄႈ ၼႂ်းဝၼ်းထီႉ 8 ဝၼ်း လိူၼ်ထူၼ်ႈ 12 ပီ 2025 ၼႆႉၶႃႈၼေႃႈ ၽၢႆႇသိုၵ်းမၢၼ်ႈၼပ်ႉႁူဝ်ပၢၵ်ႇ ယၢၼ်ၵႆၵၼ်တင်းဝဵင်းသိၼ်ႉၵူး မွၵ်ႈ 12 လၵ်း မၼ်းတလေး မိူင်းၵုတ်ႈမႃးၼၼ်ႉ လႄႈ ၽႄႁႄႉသွင်ၽၢႆႇသိုၵ်း ၽၢႆႇသိုၵ်းမၢၼ်ႈၶဝ်ၼႆႉ ၶိုၼ်းတိုၵ်းသိမ်းလႆႈ ၼႂ်းဝၼ်းထီႉ 6 ဝၼ်း လိူၼ်ထူၼ်ႈ 12 ၼႆႉၶႃႈၼေႃႈ။ ၶၢဝ်ႇၽၢႆႇၵၢၼ်သိုၵ်း ၸႄႈဝဵင်းသိၼ်ႉၵူး ၵေႃႉၼိုင်ႈ လၢတ်ႈၼင်ႇၼႆၶႃႈဢေႃႈ။ သိုပ်ႇၼၼ်ႉမႃးႁႄႉ ၼႂ်းဝၼ်းထီႉ 8 ဝၼ်း လိူၼ်ထူၼ်ႈ 12 ယဝ်ႉၵေႃႈ ပလၽ ဢၼ်ၼၼ်ႉ ၽၢႆႇသိုၵ်းမၢၼ်ႈၼပ်ႉႁူဝ်ပၢၵ်ႇ ဢၼ်လုၵ်ႉတင်းဝၢၼ်ႈပၢတ်ႇ ယဝ်ႉၵေႃႈ တပ်ႉၵွင် 1 2 3 တူဝ်လႄႈ တပ်ႉၵွင် ၽႄႁႄႉသွင်ၽၢႆႇသိုၵ်းသေလႄႈ ၶတ်းၸႂ်ၶဝ်ႈတိုၵ်း ၸႄႈဝဵင်းသိၼ်ႉၵူးဝႆႉထႅင်ႈ။ မိူၼ်ၼင်ႇတီႈၼႂ်းၸႄႈဝဵင်းသိၼ်ႉၵူးၼႆႉတႄႉၵေႃႈ တေမီးသိုၵ်းလုၵ်ႉၽိုၼ်ႉၶဝ် တပ်ႉၵႅတ်ႇၶႄၵူၼ်းမိူင်း ၸႄႈဝဵင်းသိၼ်ႉၵူး ဢၼ်ႁွင်ႉဝႃႈ ပၵၽ ၶႃႈၼေႃႈ။ ယဝ်ႉၵေႃႈ ပလၽ ဢၼ်ၼၼ်ႉ ၽၢႆႇယဝ်ႉ တေႁွင်ႉဝႃႈ တပ်ႉႁူမ်ႇလူမ်ႈၵူၼ်းမိူင်း ယဝ်ႉၵေႃႈ တပ်ႉၵွင် 1 2 3 တူဝ်လႄႈ ယွၼ်ႉပိူဝ်ႈၼင်ႇၼၼ်ႁႄႉလႄႈ ၵူၼ်းပိုၼ်ႉတီႈၼႂ်းႁူဝ်ႁဵင် လႆႈပၢႆႈႁႃတီႈလွတ်ႈၽေးၵၼ်ဝႆႉယူႇၼႆၶႃႈဢေႃႈ။ ဢိၵ်ႇတင်းထႅင်ႈ ဢၼ်ၼႆႉတေပဵၼ်လွင်ႈတၢင်းဝႃႈ သိုၵ်းမၢၼ်ႈၶတ်းၸႂ်ဢၢၼ်းသိမ်းဢဝ်ၶိုၼ်း ၼႃႈတီႈဢၼ်သိုၵ်းလုၵ်ႉၽိုၼ်ႉၶဝ်ၵုမ်းၵမ်ဝႆႉၼၼ်ႉ ဢၼ်ဝႃႈၼၼ်ႉၶႃႈဢေႃႈ။ ယင်းတေမီးထႅင်ႈဝႃႈ ၸုမ်းၽၢႆႇပၢႆးယူႇလီသိုၵ်းတႆး SSPP SSA လူင်းႁူပ်ႉထူပ်းတူၺ်းထိုင်ပၼ် လႆႈတိူဝ်ႉၺႃးၵူၼ်းမိူင်း လူႉတၢႆၸွမ်းတင်းၼမ်လႄႈ ယွၼ်ႉပိူဝ်ႈၼင်ႇၼၼ်ႁႄႉလႄႈ ၵူၼ်းပိုၼ်ႉတီႈၼႂ်းႁူဝ်ႁဵင် လႆႈပၢႆႈႁႃတီႈလွတ်ႈၽေးၵၼ်ဝႆႉယူႇၼႆၶႃႈဢေႃႈ။ ဢၼ်ၼႆႉတေပဵၼ်လွင်ႈတၢင်းဝႃႈ သိုၵ်းမၢၼ်ႈၶတ်းၸႂ်ဢၢၼ်းသိမ်းဢဝ်ၶိုၼ်း ၼႃႈတီႈဢၼ်သိုၵ်းလုၵ်ႉၽိုၼ်ႉၶဝ်ၵုမ်းၵမ်ဝႆႉၼၼ်ႉ ဢၼ်ဝႃႈၼၼ်ႉၶႃႈဢေႃႈ။ ယင်းတေမီးထႅင်ႈဝႃႈ ၸုမ်းၽၢႆႇပၢႆးယူႇလီသိုၵ်းတႆး SSPP SSA လူင်းႁူပ်ႉထူပ်းတူၺ်းထိုင် ယဝ်ႉၵေႃႈ ၸႄႈဝဵင်းဝၢၼ်ႈႁႆး ၸႄႈဝဵင်းၵေးသီး ၸႄႈဝဵင်းမိူင်းၼွင် ယူႇတီႈၸုမ်းၽၢႆႇပၢႆးယူႇလီ ဢၼ်ၽၢႆႇတႂ်ႈၵုမ်းၵမ်ႁွင်ႈၵၢၼ်ၽၢႆႇယူႇလီငဝ်ႈငုၼ်း ပၢႆးဝၼ်းထီႉ 5 ဝၼ်း လိူၼ်ထူၼ်ႈ 12 ၼႆႉ ၸုမ်းၽၢႆႇပၢႆးယူႇလီ လႆႈလူင်းပိုၼ်ႉတီႈတူၺ်းထိုင် ပၼ်ပၢႆးယူႇလီလႄႈ ပၼ်ပိုၼ်ႉႁူႉလွင်ႈပၢႆးယူႇလီ တီႈၸႄႈဝဵင်းမိူင်းသူႈ ၸႄႈဝဵင်းဝၢၼ်ႈႁႆး ၸႄႈဝဵင်းမိူင်းသူႈ ယဝ်ႉၵေႃႈ ၸႄႈဝဵင်းၵေးသီး ၸႄႈဝဵင်းဝၢၼ်ႈႁႆး ၸႄႈဝဵင်းၵေးသီး လႆႈလူင်းပိုၼ်ႉတီႈႁူပ်ႉထူပ်း ပေႃႈမႄႈၵူၼ်းမိူင်းလႄႈ ပၼ်ပိုၼ်ႉႁူႉၵဵဝ်ႇၵပ်းလွင်ႈတၢင်းပဵၼ် ဢၼ်ၸွမ်းၶိင်ႇၸွမ်းၶၢဝ်း ဢိၵ်ႇပႃးထႅင်ႈ တၢင်းပဵၼ်ပွတ်ႇမႅင်း ထီႇပီႇ ၸုမ်းၽၢႆႇပၢႆးယူႇလီ SSPP SSA တီႈႁူင်းယႃလူင်ငဝ်ႈငုၼ်း ၸွႆႈတူၺ်းထိုင် ပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း ၸႄႈဝဵင်းမိူင်းသူႈ ၸႄႈဝဵင်းဝၢၼ်ႈႁႆး ယဝ်ႉၵေႃႈ ၸႄႈဝဵင်းၵေးသီး ၸႄႈဝဵင်းမိူင်းၼွင် လူင်းပႃးတႂ်ႈ လႆႈလူင်းပိုၼ်ႉတီႈႁူပ်ႉထူပ်း ပေႃႈမႄႈၵူၼ်းမိူင်းလႄႈ ပၼ်ပိုၼ်ႉႁူႉၵဵဝ်ႇၵပ်းလွင်ႈတၢင်းပဵၼ် ဢၼ်ၸွမ်းၶိင်ႇၸွမ်းၶၢဝ်း ဢိၵ်ႇပႃးထႅင်ႈ တၢင်းပဵၼ်ပွတ်ႇမႅင်း ထီႇ ယူႇသဝ်းၼႆ ၸဝ်ႈၼႃႈတီႈၶဝ် ယင်းပိုၼ်ၽၢဝ်ႇပႃးထႅင်ႈၼင်ႇၼႆ။ မိူၼ်ၼင်ႇႁႅင်းၽႅၼ်ႇလိၼ်ဝႆၼႆႉ တုမ်ႉယွၼ်ႈပႃးတီႈၼႂ်းပိုၼ်ႉတီႈ ဢီႇဝႃႇတေႇ ယဝ်ႉၵေႃႈ ဢႃႇဢူဝ်ႇမူဝ်ႇလီႇ မိူၼ်ၼင်ႇမိူင်းၸပၢၼ်ႇၼႆႉတႄႉၵေႃႈ ပဵၼ်မိူင်းဢၼ်ၵႆႉၺႃးၽေးၽႅၼ်ႇလိၼ်ဝႆၼမ်သုတ်း တီႈၼႂ်းပိုၼ်ႉတီႈၸိူဝ်းၼႆႉ ၾႆးၾႃႉ မိူၼ်ၼင်ႇတီႈၼႂ်းၶၢဝ်းယၢမ်း 1 ပီၶႃႈၼေႃႈ တီႈမိူင်းၸပၢၼ်ႇၼႆႉၶႃႈဢေႃႈ ၽႅၼ်ႇလိၼ်ဝႆၼႆႉ တေၵႆႉပဵၼ်မွၵ်ႈ 1500 ပွၵ်ႈၼႆ ဝႃႈၼင်ႇၼႆၶႃႈ။ တီႈၼႂ်းႁူဝ်ပီပူၼ်ႉမႃးၼႆႉၶႃႈၼေႃႈ ၽူႈလူင်ႉလႅၼ်ႇ ၽၢႆႇပႃႇတူၺ်းၽႅၼ်ႇလိၼ်ဝႆ မိူင်းၸပၢၼ်ႇ လၢတ်ႈဝႆႉဝႃႈ တီႈၼႂ်းၶၢဝ်းတၢင်းမိူဝ်းၼႃႈ 30 ပီၼႆႉတႄႉၵေႃႈ ပဵၼ်မိူင်းဢၼ်ၵႆႉၺႃးၽေးၽႅၼ်ႇလိၼ်ဝႆၼမ်သုတ်း လိူဝ်ပိူၼ်ႈ တီႈၼႂ်းလုမ်ႈၾႃႉၶႃႈၼေႃႈ။ မိူၼ်ၼင်ႇတီႈၼႂ်းၶၢဝ်းယၢမ်း 1 ပီၶႃႈၼေႃႈ တီႈမိူင်းၸပၢၼ်ႇၼႆႉၶႃႈဢေႃႈ ၽႅၼ်ႇလိၼ်ဝႆႁႅင်းၼၼ်ႉသေလႄႈ တေၵႆႉပဵၼ်မွၵ်ႈ 1500 ပွၵ်ႈၼႆ ၸၢင်ႈမီးလွင်ႈလူႉယႂ်ႇသုမ်းလူင်ၼႆ တီႈၼႂ်းႁူဝ်ပီပူၼ်ႉမႃးၼႆႉၶႃႈၼေႃႈ ၽူႈလူင်ႉလႅၼ်ႇ ၽၢႆႇပႃႇတူၺ်းၽႅၼ်ႇလိၼ်ဝႆ မိူင်းၸပၢၼ်ႇ လၢတ်ႈဝႆႉဝႃႈ တီႈၼႂ်းၶၢဝ်းတၢင်းမိူဝ်းၼႃႈ 30 ပီၼႆႉ ၽႅၼ်ႇလိၼ်ဝႆ ဢၼ်မီးႁႅင်းယႂ်ႇသုတ်း မီးၵူၼ်းမၢတ်ႇၸဵပ်း 30 ပၢႆ ဢၼ်ဝႃႈၼၼ်ႉၶႃႈၼေႃႈ။ သိုဝ်ႇၶၢဝ်ႇ မီးထႅင်ႈ ငဝ်းလၢႆးပၢင်တိုၵ်းမိူင်းထႆးလႄႈ ၽႅၼ်ႇလိၼ်ဝႆႁႅင်းၼၼ်ႉသေလႄႈ ၵူၼ်းမိူင်းၼၶွၼ်းႁဵင် ၽၢႆႇသိုၵ်းၵမ်ႇပေႃးတီးယႃး ၸၢင်ႈမီးလွင်ႈလူႉယႂ်ႇသုမ်းလူင်ၼႆ ၽူႈလူင်ႉလႅၼ်ႇ ၸဝ်ႈၽူႈမေႃၸပၢၼ်ႇ လႆႈႁၼ်တီႈၼႂ်းၶၢဝ်ႇ သွင်ၸိုင်ႈမိူင်း ပိုၼ်ၽၢဝ်ႇၼႂ်းဝၼ်းထီႉ 9 ဝၼ်း လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၵၢင်ၼႂ်ၼၼ်ႉ တင်းသွင်မိူင်း တႄႇပိူၼ်ႈယိုဝ်းၵၼ်ထႅင်ႈ ဝၼ်းထူၼ်ႈ 2 တႄႇဢဝ် ပွတ်းသိုၵ်းၶႃႈၼေႃႈ ယၢမ်း 1 မူင်း 50 မိၼိတ်ႉၼၼ်ႉမႃး ၽၢႆႇမိူင်းၵမ်ႇပေႃးတီးယႃး တႄႇဢဝ် ၽၢႆႇသိုၵ်းၵမ်ႇပေႃးတီးယႃး လူႉတၢႆတင်းၼမ် မၢၵ်ႇလူင်လႄႈ တရူၼ်း ၸိူဝ်းၼႆႉ တိုၵ်ႉယိုဝ်းသိုၵ်းထႆး ဢွၼ်တၢင်းလႄႈ လႆႈႁၼ်တီႈၼႂ်းၶၢဝ်ႇ သွင်ၸိုင်ႈမိူင်း ပိုၼ်ၽၢဝ်ႇၼႂ်းဝၼ်းထီႉ 9 ဝၼ်း လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၵၢင်ၼႂ်ၼၼ်ႉ တင်းသွင်မိူင်း တႄႇပိူၼ်ႈယိုဝ်းၵၼ်ထႅင်ႈ ဝၼ်းထူၼ်ႈ 2 တႄႇဢဝ် မိူဝ်ႈပွတ်းၵၢင်ၼႂ်သေလႄႈ ယၢမ်း 1 မူင်း 50 မိၼိတ်ႉၼၼ်ႉမႃး ၽၢႆႇမိူင်းၵမ်ႇပေႃးတီးယႃး တႄႇဢဝ် မၢၵ်ႇတူၵ်းတိူဝ်ႉၺႃးႁိူၼ်းၵူၼ်းမိူင်း ၸိူဝ်းယူႇႁိမ်းလႅၼ်လိၼ် ၸၢၵ်ႇၽင်ႇမိူင်းထႆးၼၼ်ႉ လုၵ်ႉယိုဝ်းသိုၵ်းထႆး ဢွၼ်တၢင်းလႄႈ လိူဝ်ၼၼ်ႉ လႆႈႁူႉၸွမ်းထႅင်ႈဝႃႈ ၽၢႆႇသိုၵ်းထႆးၵေႃႈ ဢဝ်တပ်ႉပႆလိၼ် တပ်ႉတရူၼ်း လႆႈဢဝ်ၶိူင်ႈမိၼ်ပွႆႇမၢၵ်ႇၸွႆႈထႅင်ႈတင်းၼိုင်ႈမိူၼ်ၵၼ်ယူႇ။ ယွၼ်ႉပိူဝ်ႈဝႃႈ ထုၵ်ႇၽၢႆႇသိုၵ်း မိူဝ်ႈလဵဝ်ၼႆႉ ၸွမ်းလႅၼ်လိၼ် တင်းသွင်မိူင်းၼႆႉ ၵူၼ်းမိူင်းဢွၼ်ၵၼ်ငိူင်ႉပၢႆႈဝႆႉမူတ်းယဝ်ႉလႄႈ ၽၢႆႇမိူင်းထႆးတႄႉ ၸွင်ႇမီးၽႂ်တိူဝ်ႉမၢတ်ႇၸဵပ်း ဢၼ်ဝႃႈၼၼ်ႉ မၢၵ်ႇတူၵ်းတိူဝ်ႉၺႃးႁိူၼ်းၵူၼ်းမိူင်း ၸိူဝ်းယူႇႁိမ်းလႅၼ်လိၼ် ၸၢၵ်ႇၽင်ႇမိူင်းထႆးၼၼ်ႉ လုၵ်ႉၵႂႃႇတင်းၼမ် မၢတ်ႇၸဵပ်း 20 ပၢႆၼႆ။ လိူဝ်ၼၼ်ႉၵေႃႈ လႆႈႁၼ်ၶၢဝ်ႇၼႂ်းသိုဝ်ႇတူင်ႇဝူင်းၵူၼ်းဝႃႈ သိုၵ်းမိူင်းၵမ်ႇပေႃးတီးယႃး ၶဝ်မီးလွင်ႈလူႉတၢႆၼမ် တီႈၼႂ်းၼၼ်ႉ ပႃးၽူႈမီးၸၼ်ႉသုင်ယဝ်ႉၵေႃႈ မိူဝ်ႈလဵဝ်ၼႆႉ ၸွမ်းလႅၼ်လိၼ် တင်းသွင်မိူင်းၼႆႉ ၵူၼ်းမိူင်း တီႈၼႂ်းဝၼ်းထီႉ 9 ဝၼ်း လိူၼ်ထူၼ်ႈ 12 ပီ ၽၢႆႇမိူင်းထႆးတႄႉ ၸွင်ႇမီးၽႂ်တိူဝ်ႉမၢတ်ႇၸဵပ်း ဢၼ်ဝႃႈၼၼ်ႉ ဢဝ်ႁိူဝ်းမိၼ်တိုၵ်း F-16 ၶဝ်ႈပွႆႇမၢၵ်ႇ ၽၢႆႇမိူင်းၵမ်ႇပေႃးတီးယႃးတႄႉၵေႃႈ ၵူၼ်းမိူင်းတၢႆၸဵတ်းၵေႃႉ မၢတ်ႇၸဵပ်း မီးလွင်ႈတုမ်ႉတိူဝ်ႉလူႉတၢႆ မၢတ်ႇၸဵပ်းတင်းၼမ်ၼႆၶႃႈၼေႃႈ။ ၸွမ်းၼင်ႇၶေႃႈမုၼ်းၵူၼ်းသိုၵ်းမိူင်းၵမ်ႇပေႃးတီးယႃးၶဝ် ပိုၼ်ၽၢဝ်ႇဢွၵ်ႇတီႈၼႂ်း ၽူႈမီးၸၼ်ႉသုင်ယဝ်ႉၵေႃႈ သိုၵ်းၵမ်ႇပေႃးတီးယႃး လႆႈလူႉတၢႆ တီႈၼႂ်းဝၼ်းထီႉ 9 ဝၼ်း လိူၼ်ထူၼ်ႈ 12 လိူဝ်ၼၼ်ႉၵေႃႈ ၵဵဝ်ႇၵပ်းလွင်ႈငဝ်းလၢႆးၸွမ်ၸိုင်ႈဢမေႇရိၵၢၼ်ႇ တိုၵ်းသူးမိူင်းထႆးလႄႈ တင်းၶမဵၼ် ႁႂ်ႈႁဵတ်းၸွမ်းၶေႃႈတူၵ်းလူင်း ၵိုတ်းတိုၵ်းၼႆၶႃႈၼေႃႈ။ ယူႇတီႈၸွမ်ၸိုင်ႈမိူင်းဢမေႇရိၵၢၼ်ႇ မီးလွင်ႈတုမ်ႉတိူဝ်ႉလူႉတၢႆ ႁႂ်ႈမိူင်းထႆးတင်းမိူင်းၵမ်ႇပေႃးတီးယႃး ၸွမ်းၼင်ႇၶေႃႈမုၼ်းၵူၼ်းသိုၵ်းမိူင်းၵမ်ႇပေႃးတီးယႃးၶဝ် ပိုၼ်ၽၢဝ်ႇဢွၵ်ႇတီႈၼႂ်းၼႆၶႃႈဢေႃႈ။ ၼႂ်းဝၼ်းထီႉ 7 ဝၼ်း တေႃႇဝၼ်းထီႉ 8 ဝၼ်း လိူၼ်ထူၼ်ႈ 12 ပီ 2025 ၼႆႉၶႃႈဢေႃႈ။ မိူင်းထႆးလႄႈ လိူဝ်ၼၼ်ႉၵေႃႈ ၵဵဝ်ႇၵပ်းလွင်ႈငဝ်းလၢႆးၸွမ်ၸိုင်ႈဢမေႇရိၵၢၼ်ႇ တိုၵ်းသူးမိူင်းထႆးလႄႈ တင်းၶမဵၼ် ႁႂ်ႈႁဵတ်းၸွမ်းၶေႃႈတူၵ်းလူင်း ၵိုတ်းတိုၵ်းၼႆၶႃႈၼေႃႈ။ ယူႇတီႈၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉ တိုၵ်းသူးႁႂ်ႈမိူင်းထႆးတင်းမိူင်းၵမ်ႇပေႃးတီးယႃး ၼပ်ႉယမ်ႁဵတ်းသၢင်ႈၸွမ်းၼင်ႇၶေႃႈတူၵ်းလူင်း ၵိုတ်းတိုၵ်းၵၼ်ဝႆႉၼၼ်ႉၼႆၶႃႈဢေႃႈ။ ၼႂ်းဝၼ်းထီႉ 7 ဝၼ်း တေႃႇဝၼ်းထီႉ 8 ဝၼ်း လိူၼ်ထူၼ်ႈ 12 ပီ 2025 မိူင်းထႆးလႄႈတင်းမိူင်းၵမ်ႇပေႃးတီးယႃး တႄႇမီးလွင်ႈၶဵင်ႈၶႅင်ၵၼ်မႃးၶိုၼ်း ၸွမ်းလႅၼ်လိၼ်ၸပ်းၶႃႈၼေႃႈ။ ၽၢႆႇမိူင်းၵမ်ႇပေႃးတီးယႃး ယိုဝ်းၶိူင်ႈၵွင်ႈလူင် ၽၢႆႇမိူင်းထႆးၵေႃႈ ဢဝ်ႁိူဝ်းမိၼ်တိုၵ်း F-16 ၶဝ်ႈၵႄႈၵၢင် ဢုပ်ႇဢူဝ်းငူပ်ႉငီႉပၼ်သေလႄႈ သွင်ၾၢႆႇလႆႈလူင်းမိုဝ်းၵိုတ်းတိုၵ်းၵၼ်မႃးယူႇ။ ၵူၺ်းၵႃႈ ယၢမ်းလဵဝ်ၼႆႉ သွင်မိူင်းၶိုၼ်းမီးလွင်ႈၶဵင်ႈၶႅင်ၵၼ်သိုၵ်းတေႃႇၵၼ်မႃးၶိုၼ်း။ ၼႂ်းဝၼ်းထီႉ 9 ဝၼ်း လိူၼ်ထူၼ်ႈ 12 ၼႆႉ ၽၢႆႇမိူင်းထႆး ပိုၼ်ၽၢဝ်ႇဝႆႉဝႃႈ တေလိုပ်ႈလမ်းတပ်ႉသိုၵ်းမိူင်းၵမ်ႇပေႃးတီးယႃး ၸိူဝ်းပူၼ်ႉပႅၼ်ၶဝ်ႈမႃးၼႂ်းလိၼ်ထႆး ႁႂ်ႈဢွၵ်ႇၵႂႃႇၶိုၼ်းတင်းသဵင်ႈ။ မိူင်းၵမ်ႇပေႃးတီးယႃးၵေႃႈ လၢတ်ႈဝႃႈ ၽၢႆႇထႆး တင်ႈၸႂ်ႁႃတၢင်းၽိတ်း ႁဵတ်းၶဵၼ်တေႃႇၵၼ်ၵူၺ်းၼႆသေလႄႈ သွင်ၾၢႆႇၶဵင်ႇမၢပ်ႇၼႄၵၼ်ဝႆႉယူႇ။ ၽွင်းမိူဝ်ႈၸိူင်ႉၼင်ႇၼႆ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ၼႂ်းဝၼ်းထီႉ 9 ဝၼ်း လိူၼ်ထူၼ်ႈ 12 ၼႆႉ ၽၢႆႇမိူင်းထႆး ပိုၼ်ၽၢဝ်ႇဝႆႉဝႃႈ တေလိုပ်ႈလမ်း ၼႂ်းဝၼ်းထီႉ 7 လႄႈ ဝၼ်းထီႉ 8 လိူၼ်ထူၼ်ႈ 12 ၼႆႉသေလႄႈ လိၼ်ထႆး လႆႈလူႉတၢႆၼိုင်ႈၵေႃႉၶိုၼ်းတင်းသဵင်ႈ။ မိူင်းၵမ်ႇပေႃးတီးယႃးၵေႃႈ လၢတ်ႈဝႃႈ ၽၢႆႇထႆး တင်ႈၸႂ်ႁႃတၢင်းၽိတ်း ႁဵတ်းၶဵၼ်တေႃႇၵၼ်ၵူၺ်းၼႆသေလႄႈ သွင်ၾၢႆႇၶဵင်ႇမၢပ်ႇၼႄၵၼ်ဝႆႉယူႇ။ ၽွင်းမိူဝ်ႈၸိူင်ႉၼင်ႇၼႆ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ၸင်ႇလၢတ်ႈတိုၵ်းသူးႁႂ်ႈ ၼႂ်းၸႄႈတွၼ်ႈႁႃႈတီႈ ၽင်ႇမိူင်းထႆး လႆႈပိၵ်ႉဢိုတ်းဝႆႉ ႁူင်းႁဵၼ်း ၼႂ်းဝၼ်းထီႉ 7 လႄႈ ဝၼ်းထီႉ 8 လိူၼ်ထူၼ်ႈ 12 ၼႆႉသေလႄႈ ၵူၼ်းမိူင်းပိုၼ်ႉတီႈ မွၵ်ႈ 400,000 လႆႈငိူင်ႉပၢႆႈႁႃတီႈလွတ်ႈၽေးဝႆႉၼႆ ၶၢဝ်ႇထႆး ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ ဢၼ်ၼႆႉတေပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ပၢင်တိုၵ်းသိုၵ်းထႆးလႄႈ တင်းသိုၵ်းၵမ်ႇပေႃးတီးယႃး တီႈလႅၼ်လိၼ်ၸပ်းၼၼ်ႉၼႆၶႃႈဢေႃႈ။ ၶၢဝ်ႇငၢဝ်းႁဝ်းၶႃႈၼႆႉ ၼႂ်းၸႄႈတွၼ်ႈႁႃႈတီႈ ၽင်ႇမိူင်းထႆး လႆႈပိၵ်ႉဢိုတ်းဝႆႉ ႁူင်းႁဵၼ်း တႃႇ 641 လင် ယဝ်ႉၵေႃႈ ၵူၼ်းမိူင်းပိုၼ်ႉတီႈ မွၵ်ႈ 400,000 လႆႈငိူင်ႉပၢႆႈႁႃတီႈလွတ်ႈၽေးဝႆႉၼႆ ၶၢဝ်ႇထႆး ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ ဢၼ်ၼႆႉတေပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ပၢင်တိုၵ်းသိုၵ်း ထႆးလႄႈတင်းသိုၵ်းၵမ်ႇပေႃးတီးယႃး တီႈလႅၼ်လိၼ်ၸပ်းၼၼ်ႉၼႆၶႃႈဢေႃႈ။ ၶၢဝ်ႇငၢဝ်းႁဝ်းၶႃႈ တီႈၼႂ်းၶၵ်ႉတွၼ်ႈၼႆႉ တေမီးၼင်ႇၼႆၵူၺ်းၶႃႈ။ ယိၼ်းၸူမ်းၼပ်ႉယမ်ထိုင်ၵူႈၵေႃႉၵူႈၵူၼ်းသေယဝ်ႉလႄႈ ဝၼ်းမႂ်ႇမႃး ႁဝ်းၶႃႈၸင်ႇႁူပ်ႉထူပ်းၵၼ်ထႅင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။